မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ၺွပ်းလႆႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လွမ်ၶုတ်းၶမ်း သီးၶမ်း တီႈထွင်ၽႃၽုမ်းၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ပဵၼ်ၽေးၵိုင်ႉၵၢင်ႉ ဢၼ်လၢၵ်ႇလၢႆးပၢႆႉတၢင်းၼႃႈလႄႈတၢင်းလင်ၼႆႉ သမ်ႉပိူင်ႈၵၼ်ၼႆဢေႃႈ ပီႈၼွင်ႉႁဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လၵ်ႉၶုတ်းၶမ်း သီးၶမ်း တီႈၼႂ်းပႃႇထွင်ၽႃၽုမ်းၼႆၶႃႈဢေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈမႃးၼႆႉၼႆ မီးၵႂႃႇ 43 ၵေႃႉယဝ်ႉ။ ၵမ်ႈပႃႈၼမ်ၼႆႉ ပဵၼ်ၵူၼ်းမၢၼ်ႈလႄႈ ၵူၼ်းယၢင်း ၸိူဝ်းၶဝ်ၼႆႉၵေႃႈ လွမ်ၶၢမ်ႈလႅၼ်လိၼ်သေၵေႃႈ ၶဝ်ႈမႃးၶုတ်းၶမ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း တီႈထွင်ၽႃၽုမ်းၼႆႉၵေႃႈ လႆႈပိုၼ်ၽၢဝ်ႇၶႃႈၼေႃႈ ၶဵင်ႈၶႅင် ဝႃႈၽူႈလႂ်ၽႂ်သေဢမ်ႇဝႃႈ သင်ၸိူဝ်ႉၼင်ႇဝႃႈ မႃးလွမ်ၶုတ်းၶမ်း သီးၶမ်း ပေႃးဝႃႈၼႆၸိုင် တေၸၢင်ႈၺႃးတၢမ်ႇၶွၵ်ႈလႄႈ တၢမ်ႇမႆငိုၼ်းၼႃႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးၵူၼ်းလွမ်မႃးၶုတ်းၶမ်း သီးၶမ်းယူႇၼႆဢေႃႈ။ မိူဝ်ႈဝၼ်းထီႉ 5 တီႈပူၼ်ႉမႃးၼၼ်ႉၼႃႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူႉသၢႆငၢႆ တီႈၵွင်ႈထႆႇ CCTV ဝႃႈ မီးၵူၼ်းၶဝ်ႈမႃးၼႂ်းပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆၼေႃႈ တေမီးၵူၼ်းယူႇမွၵ်ႈ 15 ထိုင် 20 ၵေႃႉ ၸိူဝ်းၼႆႉၶႃႈ။ ၵမ်းၼႆႉ ယူႇတီႈၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ ၸင်ႇလႆႈႁႂ်ႈၽူႈမီးပုၼ်ႈၽွၼ်းၼႆႉ ၶဝ်ႈၵႂႃႇၵူတ်ႇထတ်းတူၺ်းၼႆၶႃႈၼေႃႈ။ ၽိူဝ်ႇဝႃႈၵႂႃႇၼႆၵေႃႈ မၼ်းၵေႃႈမီးလွင်ႈတၢင်းယၢပ်ႇ တႃႇတေဢွၵ်ႇၶၢဝ်းတၢင်းၵႂႃႇထိုင်လႆႈ တီႈဢၼ်ၶဝ်ၶုတ်းၼၼ်ႉၵေႃႈ ဢမ်ႇငၢႆႈၼႆၶႃႈၼေႃႈ။ လႆႈဢွၵ်ႇၶၢဝ်းတၢင်း လႆႈၶီႇႁိူဝ်း ၶီႇႁိူဝ်းယဝ်ႉၵေႃႈ ၵႂႃႇၶိုၼ်ႈၽင်ႇၶႃႈ။ ယဝ်ႉၵေႃႈ လႆႈပႆ လတ်းႁူၺ်ႈလတ်းလွႆ ၵႂႃႇၼႂ်းၵႄႈလွႆ ၵႂႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇၸွမ်းပၢၼ်းတပ်ႉလွႆ ဝႃႈႁဵတ်းၼႆၼေႃႈ။ လွႆၵေႃႈ ၶႂ်ႈၸၢၼ်းဝႆႉ ႁဵတ်းၼႆၼေႃႈ။ လႆႈပႆၶၢဝ်းတၢင်းၼႆႉ မွၵ်ႈ 16 ၵီႇလူဝ်ႇမႅတ်ႉ ၸိူင်ႉၼႆလူးၵွၼ်ႇၶႃႈ။ ၽိူဝ်ႇဝႃႈ ႁွတ်ႈထိုင်ဝၼ်းထီႉ 7 လိူၼ်ထူၼ်ႈ 11 ၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 30 မိၼိတ်ႉၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁၼ်ၾႆးႁိူဝ်ႈလႅင်းမႃးၼေႃႈ ယဝ်ႉၵေႃႈ သဵင်ၵူၼ်းဢုပ်ႇၵၼ် ၸိူင်ႉၼႆၼႆႉ။ ၵမ်းၼႆႉ ဢၼ်ၽူႈမီးပုၼ်ႈၽွၼ်းၶဝ်ၵေႃႈ ဝၢင်းၽႅၼ်တေၵႂႃႇၺွပ်းၶဝ်ၸိူဝ်းၼႆႉ ဝႃႈႁဵတ်းၼႆၼႃႇ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႃႇ ဢၼ်ပဵၼ်ၶဝ်ၸိူဝ်းၼၼ်ႉၵေႃႈ ၶဝ်ၼႆႉၵေႃႈ ႁူႉတူဝ်ၼေႃႈ ႁူႉတူဝ်ဝႃႈ ဢူၺ်း ၽူႈမီးပုၼ်ႈၽွၼ်းမႃးဝႃႈၵူၺ်းၼႆ ၶဝ်ၼႆႉၵေႃႈ မၼ်းသမ်ႉပဵၼ်ၶၢဝ်းယၢမ်းၵၢင်ၶိုၼ်းၼေႃႈ ၵူၼ်းတီႈဢၼ်မႃးလွမ်ၶုတ်းၶမ်းၼၼ်ႉ ၶဝ်ၵေႃႈလူင်ႉလႅၼ်ႇလွင်ႈသဵၼ်ႈတၢင်းသၢႆတၢင်းလႄႈ ပိုၼ်ႉတီႈတီႈၼၼ်ႈၼႆ ၶဝ်ၵေႃႈဢွၼ်ၵၼ်လႅၼ်ႈပၢႆႈၵႂႃႇတီႈၼႂ်းပႃႇၼႂ်းထိူၼ်ႇ ၼင်ႇဝႆးၽႆး။ ၽူႈမီးပုၼ်ႈၽွၼ်းၶဝ်လမ်းၸွမ်းယူႇၵေႃႈ ဢမ်ႇတၼ်းၶိုတ်း ႁဵတ်းၼႆၶႃႈဢေႃႈ။ သိုပ်ႇၼၼ်ႉၼႃႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းတူၺ်းႁိမ်းႁွမ်းၸိူဝ်းၼၼ်ႉ ႁဵတ်းၸိူင်ႉၼႆ ယဝ်ႉၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵူၼ်းၵေႃႉၼိုင်ႈၶႃႈၼႃႇ သွၼ်ႈတူဝ်ဝႆႉယူႇတီႈၼႂ်းလုၵ်းလုမ်ၼၼ်ႉ ပဵၼ်ၽူႈၸၢႆး ၸိုဝ်ႈႁွင်ႉဝႃႈ သူဝ်းဢေးၵေးတု ဢႃႇယုလႆႈ 34 ပီ ႁဵတ်းၼႆၼေႃႈ။ ဢၼ်ၵေႃႈႁူပ်ႉထူပ်းႁၼ်ၶိူင်ႈၸႂ်ႉၶူဝ်းတိုဝ်း ယဝ်ႉၵေႃႈမီးပႃးဢၼ်လိၼ်ၶမ်းၼၼ်ႉၶႃႈၼႃႇ မွၵ်ႈ 8 ၵီႇလူဝ်ႇမႅတ်ႉ ၸိူင်ႉၼႆဢေႃႈ။ ၶိူင်ႈၸႂ်ႉၶူဝ်းတိုဝ်း တႃႇတေၶုတ်းၶမ်းႁႃၶမ်းၼႆႉ ႁူမ်ႈတင်းမူတ်းၵေႃႈမီးယူႇ မွၵ်ႈ 13 မဵဝ်း ၸိူင်ႉၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေၶႃႈၼေႃႈ ၵေႃႈလႆႈႁူႉဝႃႈ မၼ်းၸၢႆးၼႆႉၵေႃႈလၢတ်ႈၼႄဝႃႈ ၸႂ်ႈတႄႉယဝ်ႉဢႃႈ မၼ်းၸၢႆးၼႆႉပဵၼ်ၵူၼ်းမၢၼ်ႈ လုၵ်ႉမႃးတီႈမိူင်းႁူမ်ႈတုမ်မျၢၼ်ႇမႃႇသေၵေႃႈ မႃးလွမ်ၶုတ်းၶမ်းသႄႉၶမ်းတီႈၼႆႈ မႃးၸွမ်းသဵၼ်ႈတၢင်းသၽႃႇဝ ႁဵတ်းၼႆဢေႃႈ။ ၶဝ်ၼႆႉၵေႃႈမႃးၸွမ်းၵၼ်လၢႆၵေႃႉၼၼ်ႉၼႃႇၼေႃႈ ပိူၼ်ႈတႄႉၵေႃႈပၢႆႈလွတ်ႈၵႂႃႇၵူၺ်းၼႃႇ ဝႃႈမၼ်းၸၢႆးတႄႉၵေႃႈ ဢမ်ႇလွတ်ႈ ႁဵတ်းၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပေႃးယဝ်ႉၵေႃႈ တေတႆႇငိူၼ်ႈႁႃ ၵူၼ်းတီႈဢၼ်ၵဵဝ်ႇၶွင်ႈလႄႈ ၸိူဝ်းၼႆႉၼေႃႈ မႃးပၼ်တူဝ်တၢမ်ၵႂႃႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ ႁဝ်းၶႃႈၵေႃႈလႆႈထွမ်ႇၶၢဝ်ႇငၢဝ်းၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ၼိူဝ်ၸိၵ်းလွႆပဵၼ်သီၶမ်းႁိူဝ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼေႃႈ။ ဢၼ်ၼႆႉသမ်ႉပဵၼ်ၽေးၵိုင်ႉၵၢင်ႉ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ႁဵတ်းၼႆၶႃႈဢေႃႈ ၼႆႉၼႃႇ။ မိူဝ်ႈဝၼ်းထီႉ 9 ၼေႃႈ လိူၼ်ထူၼ်ႈ 11 ပီ 2025 ၼႆႉ ၽူႈမီးပုၼ်ႈၽွၼ်း တီႈသင်ၶပူရီ ၸႄႈတွၼ်ႈၵၢၼ်ႇၸၼပူရီ လႆႈႁပ်ႉတိူင်ႇလၢတ်ႈဝႃႈ ႁူပ်ႉထူပ်းႁၼ် ၵႃးဢၼ်လီထၢင်ႇထိူမ် လမ်းၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေလႆႈဝႃႈ ဢၼ်ၸွမ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တူၺ်းသၢႆငၢႆငဝ်းလၢႆးမၼ်းၼႆႉ ဢမ်ႇပေႃးၶႂ်ႈလီႁႃႉၼႆႉၼေႃႈ။ ၵေႃႈၸွမ်းၵႂႃႇတူၺ်းႁႃႉၼႆႉ ၵူၺ်းၼႃႇဝႃႈ ဢမ်ႇတၼ်းထိုင်ၵႃႈဢီႈသင်ၵႃႈႁိုဝ်ၶႃႈၼေႃႈ။ ၵႃးလမ်းၼၼ်ႉၼႆႉၵေႃႈ ႁေႃႈဝႆးၼမ်တၢၼ်ႇ ဝႆးတႄႉဝႆးဝႃႈ လိုၼ်းသုတ်းၵေႃႈ ၵႂႃႇၽႃႇသႂ်ႇသဝ်ၾႆး သဝ်ၾႆးဢၼ်မီးဝႆႉယူႇတီႈမူႇတီႈ 4 ဢိူင်ႇပရိင်ႇၽူၺ် ၸႄႈဝဵင်းသင်ႇၶလႃႇပူႇရီႇ ၼင်ႇႁႅင်းႁႅင်းႁေလႄႈ လႄႈၵႃးၼၼ်ႉၼႆႉၵေႃႈ သမ်ႉပေႃးၵွႆၵႂႃႇ မီးၵူၼ်းမၢတ်ႇၸဵပ်းၼႆႉ 21 ၵေႃႉႁႃႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းတီႈဢၼ်ၸဵပ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ သူင်ႇၵႂႃႇတီႈႁူင်းယႃ။ ၵူၼ်းဢၼ်မၢတ်ႇၸဵပ်းႁႅင်းၼႆႉ မီးယူႇသၢမ်ၵေႃႉ။ ၵေႃႉထီႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၶျူဝ်းၶျူဝ်းဝိၼ်းဝႃႈ ဢႃႇယု 22 ပီ၊ ထႅင်ႈၵေႃႉၼိုင်ႈသမ်ႉ ၼၢင်းသၢဝ်သရႃႇမူဝ်း ဢႃႇယုလႆႈ 23 ပီ၊ ထႅင်ႈၵေႃႉၼိုင်ႈသမ်ႉ ပဵၼ်ၽူႈၸၢႆးၼေႃႈ ၸိုဝ်ႈႁွင်ႉဝႃႈ သေႇလိၼ်ႇထၢႆႇ ဢႃႇယုလႆႈ 20 ပီ ၼႃႇ။ ၸိူဝ်းၶဝ်တင်းသဵင်ႈတင်းမူတ်းၼႆႉၵေႃႈ ပိူၼ်ႈဢဝ်သူင်ႇယူတ်းယႃတီႈႁူင်းယႃသင်ႇၶလႃႇပူႇရီႇ။ ၵူၼ်းတီႈဢၼ်မၢတ်ႇၸဵပ်းဢီးဢွတ်းထႅင်ႈ 18 ၵေႃႉၼၼ်ႉတႄႉၵေႃႈ ပိူၼ်ႈဢဝ်သူင်ႇၵႂႃႇတီႈႁူင်းပလိၵ်ႈယဝ်ႉ ႁဵတ်းၼႆဢေႃႈ။ ၵမ်းၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းထတ်းထၢမ်ထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼၼ်ႉၶႃႈၼႃႇ။ ၵေႃႈလႆႈႁူႉဝႃႈ ၸိူဝ်းၶဝ်တင်း 21 ၵေႃႉၼႆႉၼႃႇ ဢမ်ႇမီးဝတ်း ဢမ်ႇမီးဝႂ် ဢမ်ႇမီးပပ်ႉၶၢမ်ႈမိူင်း ဢမ်ႇမီးသင်သေမဵဝ်းၼႆဝႃႈၼေႃႈ။ ဢမ်ႇမီးသင်သေမဵဝ်းၼႆၶႃႈ။ ၸိူဝ်းၶဝ်တႄႉၵေႃႈ ပဵၼ်ၵူၼ်းမၢၼ်ႈၼၼ်ႉၼႃႇၼေႃႈ။ ပဵၼ်ႁဵတ်းၼႆဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းတူၺ်းၸွမ်းလူတ်ႉၸွမ်းၵႃးၶႃႈၼေႃႈ။ ၵႃးလမ်းၼၼ်ႉၼႆႉသမ်ႉ မၼ်းလႅပ်ႈတေပဵၼ်ၵႃးၶွင်ၵူၼ်းတီႈဢၼ်လွမ်တေႃႉတၢင်ႇၵူၼ်းၶဝ်ႈမိူင်းႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းႁူဝ်ယွႆႈယႅမ်ႉမၼ်းၼႆႉ သမ်ႉပဵၼ်ႁိုဝ်ပဵၼ်ႁႃၽွင်ႈၼႆၼၼ်ႉၵေႃႈ တေတႆႇငိုၼ်ႈမၼ်းႁႅဝ်ၵေႃႈ တေၸွမ်းႁႃၵူၼ်းၵဵဝ်ႇၶွင်ႈၼႆႉ မႃးထတ်းထၢမ်ပၼ်တူတ်ႈတၢမ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News, Daily News ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၵူၼ်းလွမ်ၶဝ်ႈမိူင်းၼေႃႈ ပေႃးဝႃႈႁဝ်းၶႃႈထွမ်ႇတူၺ်း ၵူၼ်းလွမ်ၶဝ်ႈမိူင်းၼႆႉၵေႃႈ လီဢဵတ်းလူပိူၼ်ႈၼႃႇၶႃႈၼေႃႈ။ ၵူၼ်းတီႈဢၼ်မၢတ်ႇၸဵပ်း ႁၢမ်ႈႁိုဝ်ၼၼ်ႉ ဝတ်းဝႆႉဢီႈသင်ၵေႃႈ ဢမ်ႇမီးသေမဵဝ်း ႁၢမ်ႈတေမႃးထႅင်ႈတွၼ်ႈတႃႇၵႃႈယူတ်းယႃႁဵတ်းၼႆႉ ႁၢမ်ႈတေႁိုဝ်ၶႃႈၼၼ်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ဝူၼ်ႉယဝ်ႉၵေႃႈ ပဵၼ်လွင်ႈတီႈလီဢဵတ်းလူဝႆႉၼင်ႇၵဝ်ႇၶႃႈၼေႃႈ ပီႈၼွင်ႉၵူၼ်းႁႅင်းၵၢၼ်ၼႆၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၼွင်ႉ ႁႂ်ႈပီႈၼွင်ႉၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။